ၶၢဝ်ႇ သိုၵ်းၶၢင် KIA လေႃႇတိုၵ်းတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႂ်းၸႄႈဝဵင်းမိူင်းယၢင်း။ တႄႇမိူဝ်ႈၼႂ်းဝၼ်းထီႉ 4 လိူၼ်ၸုၼ်ႇၼၼ်ႉမႃး သိုၵ်းၶၢင် KIA ၼႄဝႃႈ သၢႆသိုၵ်းတပ်ႉသိုၵ်းတႆးလႅင် SNA တူဝ်ႈသိုၵ်းတူင်ႉၼိုင်ၸွမ်း ႁိမ်းႁွမ်းဝၢၼ်ႈႁႆးပႃးၼၼ်ႉသေ တပ်ႉႁူမ်ႈပွင်သိုၵ်းၶၢင် KIA ၶဝ် ၸင်ႇၽႅၼ်ၵၢၼ်ၸတ်းသိုၵ်းတိုၵ်းတေႃးလႄႈ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈႁႆးပႃး ၸႄႈဝဵင်းမိူင်းယၢင်း မိူင်းၶၢင် လႆႈႁူႉၼင်ႇၼႆ။ မိူဝ်ႈဝႃးဝၼ်းထီႉ 11 လိူၼ်ၸုၼ်ႇ ပီ 2025 ယၢမ်းႁူဝ်ၶမ်ႈ 4 မူင်းၶိုင်ႈၼၼ်ႉ တပ်ႉသိုၵ်းၶၢင် KIA ၵဝ်ႇၼႄဝႃႈ တပ်ႉသိုၵ်းတႆးလႅင် SNA တူင်ႉၼိုင်ၸွမ်းသၢႆသိုၵ်းမၢၼ်ႈၼႆသေ တပ်ႉသိုၵ်းလေႃႇတိုၵ်းသိုၵ်းတႆးလႅင် SNA ဢၼ်ၶဝ်ႈၵႂႃႇတူင်ႉၼိုင်ဝႆႉ တီႈဝၢၼ်ႈႁႆးပႃး ၸႄႈဝဵင်းမိူင်းယၢင်းၼၼ်ႉသေ သွင်ၽၢႆႇၸင်ႇလႆႈပဵၼ်ပၢင်တိုၵ်းၵၼ်ၼႆယဝ်ႉ။ ၼႂ်းပိုၼ်ႉတီႈၸႄႈဝဵင်းမိူင်းယၢင်းၼႆႉ ပဵၼ်ၼႃႈတီႈ SNA တပ်ႉၸုမ်း 565 ဢၼ်တိုၵ်ႉၶွတ်ႇၽွတ်ႈၶိုၼ်ႈမႃးမႂ်ႇ မိူဝ်ႈဢမ်ႇပႆႇပေႃးႁိုင်သင်ၼႆႉ တူင်ႉၼိုင်ပၵ်းသဝ်းဝႆႉသေ SNA ၼႆႉ ဝၢႆးသိုၵ်းမၢၼ်ႈသိမ်းဢႃႇၼႃႇမႃးၼႆႉ ယွၼ်ႉမႅၼ်ႈၽွင်းဢၼ်တိုၵ်ႉလူဝ်ႇႁွမ်ႁႅင်းလႄႈ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ သမ်ႉမီးယူႇၼႂ်းၵႄႈသိုၵ်းတၢင်ႇၶိူဝ်း လွမ်ႉႁွပ်ႈဝႆႉသေ ၸင်ႇဢမ်ႇလႆႈတိုၵ်းတေႃးသိုၵ်းမၢၼ်ႈ ၼင်ႇၸုမ်းလုၵ်ႉၽိုၼ်ႉ PDF လႄႈ သိုၵ်းၶၢင်ၶဝ်လႄႈ ၸင်ႇလႆႈထုၵ်ႇၵႆႉတႃၸုမ်းသိုၵ်း KIA PDF ၶဝ်သေ ထုၵ်ႇၵဝ်ႇၼႄဝႃႈ SNA ႁူမ်ႈတူင်ႉၼိုင်ၸွမ်းသၢႆသိုၵ်းမၢၼ်ႈၼႆလႄႈ လႆႈထုၵ်ႇသိုၵ်း KIA PDF ၶဝ် ၶႂ်ႈၸႂ်တိုၵ်းၽဵဝ်ႈ SNA မႃးလၢႆပွၵ်ႈလၢႆၵမ်းသေတႃႉ ဢမ်ႇပဵၼ်ၵၢၼ်လႆႈ ဢမ်ႇငၢႆႈၼင်ႇၶဝ်ထၢင်ႇၼႆယဝ်ႉ။ ၼွၵ်ႈသေၼၼ်ႉၵေႃႈ ၼႂ်းၼႃႈတီႈတပ်ႉၸုမ်းၵဝ်ႇ KIA ၼႂ်းဝၢၼ်ႈမေႃႇၸီႇ ဢမ်ႇၼၼ် သယႃႇၵုင်း လူင်းၶိၼ်း ပႃႇၵၢၼ်ႉၼၼ်ႉၵေႃႈ မိူဝ်ႈဝႃးၼႆႉ တႄႇယၢမ်းၶၢင်ၼႂ် 8 မူင်းၼၼ်ႉ တပ်ႉပွင်းၸူႉသိုၵ်းၶၢင် KIA လႄႈ သိုၵ်းမၢၼ်ႈၶဝ် လႆႈပဵၼ်ပၢင်တိုၵ်းၵၼ်သေ ၽၢႆႇသိုၵ်းမၢၼ်ႈလႆႈယိုဝ်းၵွင်ႈလူင် 60 mm သေ တိုၵ်းတေႃးယူႇဝႃႈၼႆ။ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉ ၵူၼ်းၼုမ်ႇတႆးလႅင် ဢၼ်မီးၼႂ်းမိူင်းတႆးတွၼ်ႈၼိူဝ် ဝၼ်းၼႃႈလိၼ်တိူင်းၸႄႈၵႅင်းတွၼ်ႈၼိူဝ်ၼၼ်ႉ လႆႈႁူမ်ႈၶွတ်ႇၽွတ်ႈၵေႃႇတင်ႈမႃး မိူဝ်ႈဝၼ်းထီႉ 5 လိူၼ်ၸူႇလၢႆႇ ပီ 1989 ၼၼ်ႉသေ ယၢမ်းလဵဝ်မီးဝႆႉ တပ်ႉၸုမ်း 972 တပ်ႉၸုမ်း 891 တပ်ႉၸုမ်း 753 တပ်ႉၸုမ်း 614 လႄႈ ႁူမ်ႈပႃးတပ်ႉၸုမ်း 565 ၸိူဝ်းၼႆႉသေ တူင်ႉၼိုင်ဝႆႉၼႂ်းပိုၼ်ႉတီႈ မိူၼ်ၼင်ႇ ၸႄႈဝဵင်းတူမ်ႈမိုဝ်း တမူး ၸႄႈဝဵင်းၽွင်းပိၼ်ႇ ၸႄႈဝဵင်းႁူမ်ႈမၢၵ်ႇလၢင်း ၸႄႈဝဵင်းၶမ်းတီႈ ၸႄႈဝဵင်းပၢင်ၵႆႇၽူႈ ၸႄႈဝဵင်းမေႃႇလဵၵ်း ၸႄႈဝဵင်းၵႃႇသႃႇ ၸႄႈဝဵင်းဝၢၼ်ႈမွၵ်ႇ ၸႄႈဝဵင်းၽႃၵၢၼ်ႉ ၵႃႇမၢႆး မိူင်းၵွင် မိူင်းယၢင်း လႄႈ ၸႄႈဝဵင်းဢိၼ်းတေႃႇ ၸိူဝ်းၼႆႉၼႆယဝ်ႉ။ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉ ၵႅတ်ႇၶႄႁႄႉၵင်ႈပၼ် ၸၢဝ်းၶိူဝ်းတႆးလႅင် လႄႈ ၵူၼ်းမိူင်းဢၼ်ယူႇသဝ်းဝႆႉ ၼႂ်းတိူင်းၸႄႈၵႅင်းတွၼ်ႈၼိူဝ် လႄႈ ၸႄႈမိူင်းၶၢင် ႁႂ်ႈလွတ်ႈၽေးၶဵၼ် ၸုမ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈ ဢၼ်တေႁဵတ်းႁၢႆႉၸႃႉ လႄႈ ပိူဝ်ႈတႃႇလွင်ႈၽဵင်ႇပဵင်းၸၢဝ်းၶိူဝ်း ပိူဝ်ႈတႃႇပိုၼ်ႉတီႈၼိမ်သဝ်း လႄႈ တႃႇၵေႃႇသၢင်ႈမိူင်းႁူမ်ႈတုမ်ၾႅတ်ႇတရႄႇၼႆသေ ၶွတ်ႇၽွတ်ႈမႃးၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈ ၶႃႈလႆႈဢိင်ဢဝ်မႃးတီႈ ၶွင်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။